မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ် 4 လွင်ႈ 12 ၶမ်ႈ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ လၢၼ်ႇတီႈလႅၼ်လိၼ် ယၢင်းလႅင်လႄႈထႆး တေပိၵ်ႉဢိုတ်းဝႆႉ တေႃႇထိုင်လိူၼ်ဢေႇပရႄႇသဵင်ႈ။ ဢိၵ်ႇပႃးတင်းၶၢဝ်ႇ ၸုမ်း WHO တိုၵ်းသူၼ်း မိူင်းဢၼ်ဢမ်ႇပႆႇတိတ်းၸပ်းယေႃးၵႃႇတၢင်းပဵၼ် ႁႂ်ႈႁၢင်ႈႁႅၼ်းဝႆႉလူင်ႈၼႃႈ တွၼ်ႈတႃႇတေတိုၵ်းတေႃးတၢင်းပဵၼ် ၶူဝ်ႇဝိတ်ႉ 19။ ႁဝ်းၶႃႈတေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇရူဝ်ႇၼႃႇဝၢႆႇရၢတ်ႉ ပီ 2019 ဢမ်ႇၼၼ် ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈႁႅင်းၵူႈဝၼ်းသေယဝ်ႉ လၢၼ်ႇၶၢမ်ႈလႅၼ်လိၼ် သွင်ၽၢၵ်ႇမိူင်း တီႈယၢင်းလႅင်လႄႈထႆး လႆႈပိၵ်ႉဢိုတ်းဝႆႉ တေႃႇပေႃးထိုင်လိူၼ်ဢေႇပရႄႇသဵင်ႈၼႆ ဝႃႈၼႆ။ ၽူႈၼမ်းၼႂ်းပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP လၢတ်ႈဝႃႈ ဢွင်ႈတီႈယူႇတၼ်းသဝ်း ၵူၼ်းပၢႆႈၽေးၵေႃႈ ၸမ်မိူင်းထႆးလႄႈ ဢၼ်ၵႂႃႇႁဵတ်းၵၢၼ်တီႈလႅၼ်လိၼ်ၵေႃႈမီးသေ ၵွပ်ႈပိူဝ်ႈမႆႈၸႂ်တွၼ်ႈတႃႇၶဝ်လႄႈ ၸင်ႇလႆႈဢိုတ်းပႅတ်ႈလွင်ႈၵႂႃႇမႃးၸိူဝ်းၼႆႉ။ လိူဝ်ၼၼ်ႉ လႆႈႁူႉဝႃႈ လၢၼ်ႇ PP 13 PP 14 ဢၼ်မီးၼႂ်းၸႄႈဝဵင်းမႄႈသႄႉ၊ လၢၼ်ႇ PP 9 ဢၼ်မီးၼႂ်းၸႄႈဝဵင်းသျႃးတေႃးလႄႈ လၢၼ်ႇႁူၺ်ႈပူင်ႇလၢဝ်း ၸႄႈဝဵင်းယႂႃႇတိတ်ႉၼၼ်ႉ လႆႈပိၵ်ႉဢိုတ်းဝႆႉလီငၢမ်းယဝ်ႉ ဝႃႈၼႆ။ ဢွင်ႈတီႈယူႇတၼ်းသဝ်း ၵူၼ်းပၢႆႈၽေးသွင်တီႈ ဢၼ်မီးၵူၼ်းမွၵ်ႈ 13,000 ပၢႆ တီႈၼႂ်းမိူင်းယၢင်းလႅင် ဢၼ်တိတ်းၸပ်းလႅၼ်လိၼ်ထႆးၼၼ်ႉ လႆႈႁပ်ႉတၢင်းၸွႆႈထႅမ်ၼွၵ်ႈမိူင်းယူႇသေတႃႉၵေႃႈ ယွၼ်ႉဢမ်ႇၵုမ်ႇထူၼ်ႈပဵင်းပေႃး တႃႇလဵင်ႉတွင်ႉ ပုၼ်ႈတႃႇၼႂ်းၼႃႈႁိူၼ်းလႄႈ ဢွၼ်ၵၼ်ဢွၵ်ႇၵႂႃႇႁႃႁဵတ်းၵၢၼ်တၢင်းၼွၵ်ႈ ဢွင်ႈတီႈပၢႆႈၽေးၵေႃႈ မီးဝႆႉယူႇတင်းၼမ် ဝႃႈၼႆ။ တေႃႇမီးမီး ႁူဝ်ပဝ်ႈၸုမ်းၼၢင်းယိင်းယၢင်းလႅင် KNOW လၢတ်ႈဝႃႈ ဢၼ်ပိၵ်ႉဢိုတ်းလၢၼ်ႇပႅတ်ႈ တီႈလႅၼ်လိၼ်ယၢင်းလႅင်မိူင်းထႆးၼၼ်ႉ တွၼ်ႈတႃႇၵူၼ်းပၢႆႈၽေးၵေႃႈ တေတိူဝ်းမီးလွင်ႈႁူမ်ႇလူမ်ႈလိူဝ်ၵဝ်ႇမႃး။ သင်ဝႃႈမီးၵူၼ်းဢွၵ်ႇၵႂႃႇႁဵတ်းၵၢၼ်တၢင်းၼွၵ်ႈၼႆၸိုင် တေၸၢင်ႈတိတ်းၸပ်းမႃး ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၵေႃႈ ၸၢင်ႈပဵၼ်လႆႈယူႇ ဝႃႈၼႆ။ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ လႆႈၽႄႈလၢမ်းမႃး လုၵ်ႉတီႈဝဵင်းဝူႇႁၢၼ်ႇ ၸိုင်ႈမိူင်းၶႄႇသေယဝ်ႉ သိုပ်ႇၽႄႈလၢမ်းၵႂႃႇ လၢႆလၢႆၸိုင်ႈမိူင်းယဝ်ႉလႄႈ တီႈၼႂ်းၵုၼ်ဢေးသျႃးၼႆႉသမ်ႉ မိူင်းဢၼ်ဢမ်ႇပႆႇတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ ၵိုတ်းထႅင်ႈယူႇသွင်မိူင်းၵူၺ်း။ ဢၼ်ၼၼ်ႉၵေႃႈ ပဵၼ်မိူင်းႁူမ်ႈတုမ်မၢၼ်ႈလႄႈ မိူင်းလၢဝ်း ဢၼ်ဢမ်ႇပႆႇတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆ ႁဝ်းၶႃႈလႆႈႁူႉၸွမ်းၼင်ႇ ၶေႃႈမုၼ်းၶၢဝ်ႇ ဢေႇယႃႇဝတီႇ ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်း ၸုမ်းပၢႆးယူႇလီလုမ်ႈၾႃႉ WHO လၢတ်ႈဝႃႈ ၸိုင်ႈမိူင်းၼႂ်းလုမ်ႈၾႃႉၵမ်ႈပႃႈၼမ် လႆႈတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ယဝ်ႉလႄႈ ယူႇတီႈၸိုင်ႈမိူင်း ဢၼ်ယေႃးၵႃႇတၢင်းပဵၼ် ဢမ်ႇပႆႇႁွတ်ႈၽႅဝ်ထိုင်ၼၼ်ႉၵေႃႈ သင်ဝႃႈယေႃးၵႃႇတၢင်းပဵၼ် ႁွတ်ႈၽႅဝ်ထိုင်မႃးယဝ်ႉ ပေႃးၼႆၸိုင် ၼင်ႇႁိုဝ်ပေႃးတေတိုၵ်းတေႃးလႆႈၼၼ်ႉ ထုၵ်ႇလီႁၢင်ႈႁႅၼ်းဝႆႉလူင်ႈၼႃႈဢွၼ်တၢင်း ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈၼႂ်းဝၼ်းထီႉ 18 လိူၼ်မၢတ်ႉၶျ်ၼၼ်ႉ ၽူႈမီးပုၼ်ႈၽွၼ်း ၸုမ်းပၢႆးယူႇလီလုမ်ႈၾႃႉ WHO လၢတ်ႈၵႂႃႇၼႂ်းပၢင်သပ်းလႅင်းၸႅင်ႈၶၢဝ်ႇ ဢၼ်ၸတ်းႁဵတ်းတီႈဝဵင်းၵျႃႇၼီႇဝႃႇ မိူင်းသွိတ်ႉသႃႇလႅၼ်ႇၵႂႃႇဝႃႈ ဢမ်ႇထုၵ်ႇလီလၢမ်းၶၢတ်ႈဝႃႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ တေဢမ်ႇၽႄႈလၢမ်းႁွတ်ႈၽႅဝ်ထိုင်မႃးလႆႈ ၼႂ်းမိူင်းႁဝ်းၶႃႈ။ ထုၵ်ႇလီဝူၼ်ႉဝႃႈ ယေႃးၵႃႇတၢင်းပဵၼ် တေၽႄႈလၢမ်းႁွတ်ႈၽႅဝ်ထိုင်ႁဝ်းၶႃႈမႃးယဝ်ႉၼႆသေ ထုၵ်ႇလီလႆႈႁၢင်ႈႁႅၼ်းဝႆႉလူင်ႈၼႃႈဢွၼ်တၢင်း ၼင်ႇႁိုဝ်ပေႃးတေတိုၵ်းတေႃးလႆႈ မိူဝ်ႈၽွင်းယေႃးၵႃႇတၢင်းပဵၼ် ၽႄႈလၢမ်းႁွတ်ႈၽႅဝ်ထိုင်မႃးၼၼ်ႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ဢမ်ႇထုၵ်ႇလီလၢမ်းၶၢတ်ႈဝႃႈ ႁဝ်းၶႃႈတေဢမ်ႇလႆႈထူပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ ထုၵ်ႇလီဝူၼ်ႉဝႃႈ ႁဝ်းၶႃႈတေၸၢင်ႈထူပ်းယူႇၼႆသေယဝ်ႉ ႁၢင်ႈႁႅၼ်းဝႆႉလူင်ႈၼႃႈဢွၼ်တၢင်းၼႆႉ လီလိူဝ်သေပိူၼ်ႈယဝ်ႉ ဝႃႈၼႆ။ တွၼ်ႈတႃႇတေၵႅတ်ႇၶႄႁႄႉၵင်ႈလႆႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ ၵူႈမိူင်းမိူင်း ထုၵ်ႇလီႁဵတ်းသၢင်ႈၵူတ်ႇထတ်း လွင်ႈယေႃးၵႃႇမီးႁႃႉဢမ်ႇမီး၊ လွင်ႈယူတ်းယႃလႄႈ ယေႃးၵႃႇတႄႇပဵၼ်မႃးတီႈလႂ် ဢွၼ်တၢင်း ၸဵမ်ၸိူဝ်းၼႆႉ ထုၵ်ႇလီႁဵတ်းသၢင်ႈၵူတ်ႇထတ်းဝႆႉဢွၼ်တၢင်းယူႇ ဝႃႈၼႆ။ ယၢမ်းၽွင်းတေႃႈလဵဝ်ၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 လႄႈ ၵူၼ်းဢၼ်လႆႈလူႉတၢႆၵႂႃႇ ၼႂ်းႁူဝ်ပၢၵ်ႇ 80 ပၢႆၼႆႉ ပဵၼ်မိူင်းပွတ်းတူၵ်း ၼႂ်းပိုၼ်ႉတီႈပႃႇသိၾိၵ်ႉလႄႈ ၼႂ်းပိုၼ်ႉတီႈၵုၼ်ယူးရူပ်ႉ။ တွၼ်ႈတႃႇတေႁႃထူပ်းႁၼ် ယႃႈယႃတႃႇယူတ်းယႃ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ ယူႇတီႈၸုမ်းပၢႆးယူႇလီလုမ်ႈၾႃႉ WHO ၵေႃႈ တိုၵ်ႉႁူမ်ႈမိုဝ်းႁဵတ်းသၢင်ႈၸွမ်းၵူႈမိူင်းမိူင်းယူႇ။ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ တႄႇၽႄႈလၢမ်းမႃး လုၵ်ႉတီႈဝဵင်းဝူႇႁၢၼ်ႇ ၸိုင်ႈမိူင်းၶႄႇသေ တေႃႈလဵဝ်ၼႆႉသမ်ႉ တိတ်းၸပ်းၽႄႈလၢမ်းၵႂႃႇ ၼႂ်းလုမ်ႈၾႃႉ ၵူႈမိူင်းမိူင်းယဝ်ႉလႄႈ တီႈၼႂ်းၵုၼ်ယူးရူပ်ႉတႄႉ တိတ်းၸပ်းၽႄႈလၢမ်း ႁၢဝ်ႈႁႅင်းၼမ်တႄႉတႄႉၼႆ ႁဝ်းၶႃႈလႆႈႁူႉၸွမ်းၼင်ႇ ၶေႃႈမုၼ်းၶၢဝ်ႇ VOA ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈယူႇလီမီးငိုၼ်း ႁႂ်ႈၵၢင်ႈလွတ်ႈတၢင်းပဵၼ်ၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။